ၶႃႈတပႄးႁဝ်း ၸဝ်ႈၶူးပီႇဢႃႇသႃႇမိ ၵျွင်းၵၢင်ဝဵင်းတၢင်ႉယၢၼ်း ယွၼ်းဢဝ်ၶႂၢင်ႉ သြႃႇၸဝ်ႈၶဝ် တင်းသွင်ပႃးသေလႄႈ ႁႂ်ႈလႆႈသိုပ်ႇမိုတ်ႈ ၶပ်ႉသိုပ်ႇပၼ် တၵႃႇၶဝ် တင်းမူတ်းတင်းသဵင်ႈ တီႈၶႃႈၼေႃႈ။ မိူၼ်ၼင်ႇ တၵႃႇၶဝ် လႆႈႁၼ် သြႃႇၸဝ်ႈလူင်ႁဝ်းၶႃႈ သြႃႇၸဝ်ႈသုၶမ်းၼႆႉ ႁဝ်းၶႃႈ သြႃႇတၵႃႇ တင်းမူတ်းတင်းသဵင်ႈ လႆႈဢွၼ်ၵၼ်ႁူႉၸၵ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်း တင်းယႂ်ႇတင်းၼမ်ၶႃႈၼေႃႈ။ တႄႉဝႃႈ ၸိုဝ်ႈသြႃႇၸဝ်ႈႁဝ်း ၸိုဝ်ႈပႃႇလိတႄႉ ႁွင်ႉဝႃႈ သြႃႇၸဝ်ႈသုၶမိင်ႇတႃႉ ၼႆၶႃႈၼေႃႈ။ ႁဝ်းၶႃႈ ဢွၼ်ၵၼ်ႁူႉၵၼ်လႄႈ ၸဝ်ႈသြႃႇသုၶမ်းၼႆႉ သြႃႇၸဝ်ႈၶႃႈ ပဵၼ် ၽူႈၵွၼ်းဝတ်ႉ ၵျွင်းဢုမထမ်း ႁူမ်ႈသၢၼ်တၢင်ႉယၢၼ်း လႄႈ ၵျွင်းလွႆတိုၼ်ႇၶမ်း မူႇၸေႊၼႆႉ သြႃႇၸဝ်ႈၶႃႈ ၵွၼ်းဝႆႉ သွင်ၵျွင်း သဵင်ႈၵႃႈ ပဵၼ်ပၢၼ်ၼႆႉၵေႃႈ ၵျွင်းတိုၵ်းသွၼ်ထမ်းၵၢင်ဝဵင်း လႄႈ တင်းၵျွင်းၸဝ်ႈၶဝ် ၶႃႈဢေႃႈ။ လိူဝ်သေၼၼ်ႉၵေႃႈ သြႃႇၸဝ်ႈႁဝ်း ပဵၼ်ၽူႈပွင်ၵၼ် သႃႇသၼႃႇသၼ်လွႆ ႁေႃးတြႃး ၼႄတြႃးပၼ် ၵူၼ်းမိူင်းႁဝ်းၶႃႈ သဵင်ႈၵႃႈ သြႃႇၸဝ်ႈ လႆႈပဵၼ် ၽူႈႁေႃးတြႃး ၼႄတြႃးလႄႈၼႆႉ သြႃႇၸဝ်ႈလႆႈႁပ်ႉလႆႈဝႆႉ မႃး ၵမ်ႇမထၢၼ်ႇဢသရိယ မႁႃႇၵမ်ႇမထၢၼ်ႇဢသရိယ ဢေႇၵမႁႃႇၵမ်ႇမထၢၼ်ႇဢသရိယၼႆႉ ပွႆးတႃႇတေ ၼႄတြႃးၼႆႉ တင်းသၢမ်ဢၼ် လႆႈယဝ်ႉသေၵႃႈ ပီၼႆႉၼႆႉ လူင်ပွင်ၸိုင်ႈႁဝ်းၶဝ် ၸင်ႇမႃး ၼွပ်ႈဢၢပ်ႈလူႇတၢၼ်းပၼ် မႁႃႇသတ်ႉတမသေႃးတိၵတၸႃႇၼႆႉ ၼႆႉၵေႃႈ ႁဝ်းၶႃႈ လုၵ်ႈၼွင်ႉတပႄး သြႃႇတၵႃႇ တင်းမူတ်းတင်းသဵင်ႈ ႁူမ်ႁူမ်ၸူမ်းၸူမ်း တီႈသြႃႇၸဝ်ႈႁဝ်းၶႃႈ လႆႈႁပ်ႉလႆႈ ၸုမ်ႈၵုၼ်း မႁႃႇသတ်ႉတမသေႃးတိၵတၸႃႇၼႆႉ ၵူႈၵေႃႉၵူႈၵူၼ်း ၶႅၼ်းတေႃႈဢွၼ်ၵၼ် သႃႇထု သၢမ်ၵမ်း သီႇၵမ်းၶႃႈ။ ၸဝ်ႈသြႃႇႁဝ်းၶႃႈ ပႃးၼႆႉပဵၼ် ၸဝ်ႈသြႃႇသၼ်တႃႇသီႇရိ ၵျွင်း သီႇရိၸွမ်သႅင် ဝဵင်းမိူင်းယႆၶႃႈ။ ၼႆႉၵေႃႈပဵၼ်တပႄးသြႃႇၸဝ်ႈသုၶမ်းႁဝ်းၶႃႈ သေလႄႈ မၼ်းၸဝ်ႈၵေႃႈ မႃးၼင်ႈၵျွင်းတီႈၵျွင်း သီႇရိၸွမ်သႅင်ႁေ ပွင်ၵၢၼ်သႃႇသၼႃႇ ၼႂ်းၵၢၼ်ၼႂ်းၵျွင်း လဵၵ်ႉလုၵ်ႈၼွင်ႉတပႄး သေၼႆႉ မၼ်းၸဝ်ႈၵေႃႈ လႆႈႁပ်ႉလႆႈၸုမ်ႈၵုၼ်း သတ်ႉတမသေႃးတိၵတၸႃႇၼႆႉ လူင်ပွင်ၸိုင်ႈႁဝ်းၶဝ် တွပ်ႇယိုၼ်ႈပၼ်ဝၼ်းလိူၼ် 4 မူၼ်း မိူဝ်ႈဝႃး မိူဝ်ႈၼႆႉၼႆႉၵေႃႈၶႃႈ။ ၵွပ်ႈၼႆ တၵႃႇၶဝ် တင်းမူတ်းတင်းသဵင်ႈၼႆႉၵေႃႈ ၶႅၼ်းတေႃႈၵၼ်ႁူမ်ၸူမ်းသႃႇထု ႁဵတ်းၼမ်သေၵမ်းၶႃႈ။